ယဝ်ႉ ၵမ်းၼႆႉတႄႉ မႃးထႅင်ႈၵျွင်းၼႆႉတႄႉၼႃႇ။ ထၢႆႇပၢႆႉ ၶမ်းသွႆးၵေႃႈ ႁဝ်းမႃးထိုင်ယဝ်ႉ။ ယဝ်ႉ။ ၶမ်းသၢႆၵၢင် ၶႃႈ မိူဝ်ႈၼႆႉၵေႃႈ တေမႃးလူၸွင်ၶမ်းၶႃႈၼႆႉ ၸွင်ၼႆႉ ဝိပသ်သၼႃႇၵမ်ႇမထၢၼ်းၼႆႉၶႃႈ ၵေႃႈယၢမ်ႈမႃး ၶဝ်ႈၵမ်ႇမထၢၼ်း ယၢမ်ႈမႃးပဵၼ်လုၵ်ႈၼွင်ႉတပႄးၵၼ်ၼႆႉၶႃႈၼႃႇ ၵေႃႈလႆႈမႃး။ ဢေႃႈ ၸဝ်ႈပူႇမႃးၼႆႉ ဢွၵ်ႇမႃးပေႃးလီဢႃႈ။ ဢွၵ်ႇမႃးပေႃးလီ။ ယႃႇပေလၵ်ႉၶူပ်းႁဝ်းပိူဝ်ႈ ဝႃႈလႆႈတႄႉ။ မႃးႁႃၸဝ်ႈပူႇ။ တၵႃႇသၢႆဝၼ်းၼႃႇ ၸဝ်ႈပူႇ။ ႁႃး သၢႆဝၼ်းၼႃႇ။ သၢႆဝၼ်းၼႃႇ။ ဢေႃႈ သၢႆဝၼ်းၼႃႇ။ ၼႆႉပဵၼ်ၵေႃႉဢၼ်တီႈယၢမ်ႈပဵၼ်ၸၢင်ႈမႃးၶႃႈၼႆႉ။ မႃးႁႃၸဝ်ႈပူႇ။ ဢဝ်ၵျွတ်ႇမႃးလူႇဝႆႉၼႆႁႂ်ႈယဝ်ႉၼႃႇ။ ႁႃး ဢဝ်ၵျွတ်ႇမႃးလူႇဝႆႉၼႆႉ။ ၵျွတ်ႇမၼ်း။ ၶူးပႃး ၶူးပႃး ဢွၵ်ႇၶူးလူင်ၵႂႃႇ။ ဢေႃႈ ၵျွတ်ႇမႃးလူႇ။ ဢေႃႈ ၵျွတ်ႇမႃးလူႇၼႆႉ လူႇၸဝ်ႈပူႇဝႆႉ။ ၼႆႉၸဝ်ႈပူႇ မီးႁဝ်းမႃးမိူဝ်ႈလႂ်ၵေႃႈ မီးၸဝ်ႈပူႇႁႂ်ႈပေႃး။ မီးၵေႃႉသၢႆဝၼ်း မီးတင်းပုတ်ႉထၶဝ် မီးတင်းတႃႇၼ တႃႇတပ ၵူတ်ႇ ၶိူင်ႈ ရႁၢၼ်း ၵျၢင်ႉတြႃး ၸဝ်ႈၵီႇၽူႈၵျၢင်ႉတြႃးႁဝ်း လႆႈၸႂ်ႉလႆႈသွႆး တေလႆႈမႃးၵမ်ႉၵႅပ်ႈထႅမ်ၸႂ် သီႇလ သမ်ႇပိ ပိၺ်ႇၺႃႇ သႃႇသၼႃႇ တီႈၵျၢင်ႉတီႈၵမ် ပၢင်တြႃး တီႈႁွင်ႈတပ်ႉသၢႆၵၢင်ႁဝ်းၼႆႉ ၸွမ်းၼင်ႇမုင်ႈမွင်းတွင်းတႃႇ ၶႂ်ႈၶႂ်ႈပဵၼ်ၼႂ်းလေႃးၵႃႉၼၼ်ႉ တိတ်ႉထ မႃးပျေႉၸုင်ႇတဵမ်ထူၼ်ႈၼႂ်း ဢပဵၼ်ၸေးၸိုင်ႈ မိူင်းၵူၼ်းမိူင်းၽီ ၼိပ်ႉပၢၼ်ႇသၢမ်ထၢၼ်ႇ ၸၢမ်းသၢၼ်ၼၼ်ႉၵေႃႈ တႄႇယၢမ်းလူၺ်ႈၼိုင်ႈ ၵေႃႈတေႃႇတီႈၵတ်းတီႈယဵၼ်မႃး မႃးၺၢၼ်ႇၼိပ်ႉပၢၼ်ႇ ႁႂ်ႈလႆႈၵူႈၸၢတ်ႈ ႁႂ်ႈမႅတ်ႈၵူႈပၢၼ် ၸွမ်းၼင်ႇမုင်ႈမွင်းတွင်းတႃႇ ႁႂ်ႈတဵမ်ထူၼ်ႈၼင်ႇ ၵၢင်ၸႂ်ၵႂႃႇမၼ်း ၵူႈၵေႃႉသေၵမ်းလူၺ်ႈတႃႉ။ ယထႃႇ ဝႃႇရိ ဝႃႇႁ ပူႇရႃႇ ပရိပူႇရဵၼ်ႇတိ သင်ႇၶႃႇရံ ဢေႇဝမေႇဝ ဢိတေႃး တိၼင်ႇ ပေႇတႃႇၼင်ႇ ဢုပၵပ်ႉပတိ။ ဢိသိတံ ပတိတံ တုမ်ႁံ ၶိပသမေ သတု သပ်ႉပေႇ ပူႇရဵၼ်ႇတု သင်ႇၵပႃႇ ၸၼ်ႇတေႃး ပၼႃႇရသေႃး ယထႃႇ မၼိ ၸေႃးတိရသေႃး ယထႃႇ။ သပ်ႉပိတိယေႃး ဝိၼသ်သန္တု သပ်ႉပရေႃးၵေႃး ဝိၼသ်သန္တု မႃႇတေႇ ပဝတ်ႉတု ဢန္တရႃႇယေႃး သုၶီႇ တီႇၶႃႇယုၵေႃး ၽဝ။ ဢၽိဝႃႇတၼသီႇလိသ် ၼိတ်ႉၸံ ဝုတ်ႉထႃႇပၸႃႇယိၼေႃး ၸတ်ႉတႃႇရေႃး ထမ်ႇမႃႇ ဝတ်ႉထၼ်ႇတိ ဢႃႇယု ဝၼ်ႇၼေႃး သုၶင် ပလင် ၽဝတု သပ်ႉမင်ႇၵလင် ရၵ်ႉၶၼ်ႇတု သပ်ႉပတေႇဝတႃႇ သပ်ႉပပုတ်ႉထႃႇၼုၽႃႇဝေႇၼ သတႃႇ သေႃးထိ ၽဝၼ်ႇတု တေႇ။ ၽဝတု သပ်ႉပမင်ႇၵလင် ရၵ်ႉၶၼ်ႇတု သပ်ႉပတေႇဝတႃႇ သပ်ႉပထမ်ႇမႃႇၼုၽႃႇဝေႇၼ သတႃႇ သေႃးထိ ၽဝၼ်ႇတု တေႇ။ ၽဝတု သပ်ႉပမင်ႇၵလင် ရၵ်ႉၶၼ်ႇတု သပ်ႉပတေႇဝတႃႇ သပ်ႉပသင်ႇၶႃႇၼုၽႃႇဝေႇၼ သတႃႇ သေႃးထိ ၽဝၼ်ႇတု တေႇ။ သႃႇထု သႃႇထု သႃႇထု။ ขอให้ทุกๆ ท่านอนุโมทนาร่วมกันนะครับ แม่แดง ဝႃႈလူႇႁႅင်းတၢၼ်း ၸူးတေၵူတ်ႇတေသဵင်ႈ မႃးၸွႆႈသႃႇသၼႃႇ မႃးလူႇႁႅင်းတူဝ်ႁႅင်းၸႂ် ႁႅင်းၺၢၼ်ႇပိၺ်ႇၺႃႇ သၢၵ်ႈၶူဝ်းၶွင် လႆႈသၢင်ႈၸၢတ်ႈၵွၼ်ႇ ၸွမ်းၵၼ်ၸၢတ်ႈၼႆႉ တိုၵ်ႉတေၽိၺႃႇမႃးသုင်ထႅင်ႈၼေႃႈ။ ႁဵတ်းဝႆႉပၼ်တႃႇလုၵ်ႈတႃႇလၢၼ်ထႅင်ႈဢႃႈ ပၢင်မႆႉလႅင် ၵျၢင်ႉတီႈၵမ်ပီႈၼွင်ႉတႆးႁဝ်း ၵူၼ်းထဝ်ႈတႆးႁဝ်း မၼ်းၵေႃႈလႆႈပွင်ႇသဵတ်ႈၸႃႇ ၸၼ်ၵၼ် ဝႃႈတင်း မႃးတင်းထႆးတင်းတႆးၼေႃႈ။ ပေႃးသိုပ်ႇသၢၼ်ၼႂ်းသဵတ်ႈၸႃႇ မၼ်းၵေႃႈ ပဵၼ်ၵၢၼ်သူႇတူဝ်ၶွင်ႁဝ်းတႄႉတႄႉ ပဵၼ်ပႃႇရမီႇ သမ်ႇမႃႇသမ်ႇပုတ်ႉထ မီးၼႂ်းသႃႇသၼႃႇ။ ပေႃးဢမ်ႇဢဝ်မၼ်းၵေႃႈဢမ်ႇလႆႈ ႁဝ်းၵေႃႈလူင် ဢဝိၸ်ႉၸႃႇတၼႃႇ ႁဝ်းၵေႃႈဝူၼ်ႉဝႃႈ တၢႆပဵၼ်ဢမ်ႇတူဝ် ႁဝ်းလႆႈဝႃႈ ဢိတ်းမၼ်းပဵၼ်မႅၼ်ႈၶွင်ႁဝ်း ပဵၼ်ပႃႇရမီႇ သမ်ႇမႃႇသမ်ႇပုတ်ႉထ ၶွင်ႁဝ်းၼႂ်းသႃႇသၼႃႇ တွင်းႁဵတ်းဢဝ်ၵူၺ်း။ ႁဝ်းယိုတ်းၽိတ်းလႆႈလႃႇၼေႃႈ။ ႁဝ်းယိုတ်းၶၼ်ႇထႃႇရုပ်ႈၼၢမ်ႇ မႃးပဵၼ်ၵဝ်ၼႆႉ ႁဝ်းၽိတ်းလႆႈ ပေႃးပွႆႇမၼ်းၵေႃႈ ၶဝ်ႈသဵၼ်ႈတၢင်းမၢၼ်ႇ သဵၼ်ႈတၢင်းမၵ်ႉၵၢင်ႇၵႂႃႇ။ ပဵၼ်ပႃႇရမီႇ သမ်ႇမႃႇသမ်ႇပုတ်ႉထတႄႉ ၵေႃႈယိၼ်းငၢၼ်းငၢၼ်းလႄႈ တၢင်းတူႈတွင်းၸႂ်ၵေႃႈ ပႄႉၸႂ်ၵႂႃႇၼႃႇၶႃႈ။ ၵၢၼ်လေႃးၵႃႉတႄႉ မၼ်းယွမ်းတူဝ်ပေႃးၵႃႈ။ ၵၢၼ်ထမ်ႇမႃႉၼႆႉ သုၼ်ႇတူဝ်ၶွင်ၽႂ်ၶွင်မၼ်း ပေႃးႁဵတ်းၵေႃႈလႆႈ ပေႃးဢမ်ႇႁဵတ်းမၼ်းၵေႃႈ ဝူၼ်ႉဝႃႈ တၢႆၵိူတ်ႇလႆႈ ထုင်းၸၢမ်ႇပပေႇၼီႇလေႃးၵႃႉလႃႇၼေႃႈ။ ဢေႃႈၶႃႈ။ သမ်ႇမုတိၼႆႉ ပိၺ်ႇၺႃႇပႆလႃႈ။ တႄႇဝႃႈ ႁဝ်းၵေႃႈ ၶဝ်ႈၼႂ်းပရမတ်ႉထ ပဵၼ်ၼႂ်းသႃႇသၼႃႇၽြႃးပဵၼ်ၸဝ်ႈ သဵၼ်ႈတၢင်းမၵ်ႉၵၢင်ႇ ၸိုဝ်ႈမၵ်ႉၸိုဝ်ႈၽူႈၶွင်ႁဝ်း ၽႂ်မၼ်း ၶိုၼ်ႈသၢင်ႈႁၢင်ႈပွင်ဝႆႉ ၵႃႈၼႆႉၵေႃႈ ၵိုၼ်းၼႃႇၼႃႇၼေႃႈ။ လၢဝ်ၵေႃႈ ႁဵတ်းထႅင်ႈၼိုင်ႈပၢင်မႆႉလႅင် ၸွင်ႇ ၵူၼ်းလႆႈ 20 ပၢႆၵေႃႈလူး။ ယႃႇၵူၼ်းၶႃႈၼႃႇ။ ၵူၼ်းၶဝ် 20 ပၢႆၵေႃႈလႆႈလူး။ ၸွင်ႇၶႃႈမီးပႅတ်ႇလင် လင်ၼိုင်ႈၵေႃႉသွင်ၵေႃႉၵေႃႈလႆႈ။ ၸွင်ႇရႁၢၼ်းၵေႃႈမီး ၸွင်ႇၸဝ်ႈပူႇၵေႃႈမီး ၶူးဝႃးၵေႃႈမီး လႄႇတူၺ်းၵေႃႈလႆႈလႃႈ။ ပေႃးၶဝ်တၢင်းႁူႉ ၶဝ်ၼႂ်းႁူႉလူင်းၵႂႃႇၵေႃႈလႆႈ။ တင်ႈတႄႇႁဵတ်းၽၵ်းတူၶတ်းသေႃးဝႆႉၼႃႇ။ ပေႃးထိုင်လူင်းတၢင်းၼၼ်ႉလႄႈ ပေႃးႁၼ်ထႅင်ႈၼမ်ႉမီးႁိမ်းတၢင်းၵေႃႈလႆႈ မူၼ်ႉႁူႉၶဝ်ၵႂႃႇၼၼ်ႉၼႆႉၼႃႇ။ မႄႈၶႃႈႁဝ်းတီႈဝႆႉၵဵင်ႇသဵင်ႈႁူႉ မီးတီႈၼင်ႈတီႈႁၢင်ႈမူတ်းသဵင်ႈၼၼ်ႉၼႃႇ။ ဢၼ်မၼ်းယူႇတိၼ်လွႆၶႃႈ ႁိုဝ်ဝႃႈမၼ်းၶိုၼ်ႈတႄႉ ၶိုၼ်ႈၼိူဝ်လွႆၵႂႃႇထႅင်ႈ။ ၶိုၼ်ႈၵႂႃႇငၢပ်ႈၸၼ်ႉၼၼ်ႉၼႃႇ ပိူၼ်ႈဢမ်ႇမီးတၢင်းတူၵ်းတၢင်းဢႃႈ။ ပေႃးၶိုၼ်ႈၵႂႃႇမီးတၢင်းၶႂႃ ပေႃးလူင်းမႃးၵေႃႈမီးတၢင်းသၢႆႉ။ ပေႃးတၢင်းၶဝ်ၼမ်ႉပဵၼ်ၼႆႉ တၢင်းၶိုၼ်ႈလွႆသႅင်ၵေႃႈ မၼ်းမီးမုမ်းၼၼ်ႉၼၼ်ႉလႄႈ။ ဢေႃႈ ၸွမ်းသူၼ်ၽၵ်းမီႇၸိူဝ်းၼၼ်ႉယဝ်ႉၶႃႈၼေႃႈ။ မၼ်းၶဝ်ႈၵႂႃႇ ၶဝ်မၼ်းပဵၼ်တၢင်းၶိုၼ်ႈ ၼႆႉၶိုၼ်ႈလွႆသႅင် ဢၼ်ၼႆႉၶဝ်ႈၼမ်ႉပဵင်းလီၼႆႉ မၼ်းယူႇၼႂ်းမုမ်းၼၼ်ႉၼႃႇ။ မုမ်းလွႆၼၼ်ႉၼႃႇ။ ပေႃးႁူႉႁၼ်ထႅင်ႈၼမ်ႉႁိမ်းတၢင်းၵေႃႈ မႅၼ်ႈဝႃႈ တူၺ်းလူင်းမႃးတၢင်းသၢႆႉလႃႈ ပေႃးပွတ်းၼိူဝ်ပဵၼ်ဢၢႆႈလႅင်း ပွတ်းတႂ်ႈၵေႃႈပဵၼ်သူၼ်ၵျွင်းဢေႃႈၼႃႇ။ ဢေႃႈ ဢၼ်ၼႆႉ မိူၼ်ၸိူင်ႉ တၢင်းယူႇလႂ်ၼၼ်ႉၼႃႇ။ ဢေႃႈ မီးၼႃး ဢေႃႈ မီးၵႂၢႆးႁႄႉ။ ၵဵပ်းၽၵ်းၼွၵ်ႇ ၵႃႈၼွင်ႉ ဢဝ်ပီႈၵႂႃႇၵဵပ်းၽၵ်းၼွၵ်ႇ။ ၵူၼ်းၵဵပ်းၽၵ်းၼွၵ်ႇ မီးၵႂၢႆး။